မႃႇၵု ဢၶၢၼ်းလူင် 14။ ၵမ်းၼႆႉ ပေႃးပူၼ်ႉသေ 2 ဝၼ်းၸိုင် တေမီးပွႆးပတ်ႉသၶႃႇ ဢိၵ်ႇတင်း ပွႆးၵိၼ်ၶဝ်ႈမုၼ်းဢၼ်ဢမ်ႇသႂ်ႇၸိူဝ်ႉပႅင်ႈၼၼ်ႉဢေႃႈ။ ယိၵ်ႈပရေႃးႁဵၵ်ႈလူင်ၶဝ် ဢိၵ်ႇတင်း သြႃႇမေႃၵျၢမ်းထမ်ႇမၶဝ်တင်းလၢႆ ဢွၼ်ၵၼ်ၸမ်ႁႃလွင်ႈႁႃတၢင်းဢၼ် တၵ်းလွမ်တီႉဢဝ်ၸဝ်ႈယေႇသုသေလႄႈ ဢဝ်တၢႆဢေႃႈ။ ၼႂ်းဝႃႈၼၼ်သေၵေႃႈ ၶဝ်ဝႃႈ၊ ၵူဝ်ၵူၼ်းတင်းလၢႆ တၵ်းလုၵ်ႉၽိုၼ်ႉလႄႈ ၼႂ်းၸူဝ်ႈပွႆးၼႆႉ ယႃႇပေၼႅတ်ႈႁဵတ်းလူးၵွၼ်ႇ ဝႃႈၼင်ႇၼႆဢေႃႈ။ ၼႂ်းမိူဝ်ႈဢၼ်ၸဝ်ႈယေႇသု မီးယူႇတီႈဝၢၼ်ႈပဵတ်ႉထၼီႇ ၼႂ်းႁိူၼ်းသိမုၼ်ႇ ဢၼ်ယၢမ်ႈပဵၼ်တုတ်ႈၼၼ်ႉ မၼ်းၸဝ်ႈၼင်ႈယူႇၵႃႈတီႈၽိူၼ်ၶဝ်ႈယူႇၼၼ်ႉ မႄႈယိင်းၵေႃႉၼိုင်ႈ ဢဝ်တဝ်ႈႁိၼ်ၶၢဝ် ဢၼ်တဵမ်ဝႆႉတင်းၼမ်ႉမၼ်းၼမ်ႉသႃႇႁွမ်ၸႅတ်ႈၸႅတ်ႈ ဢၼ်ထုၵ်ႇၵႃႈယႂ်ႇၼႃႇၼၼ်ႉ မႃးတီႈမၼ်းၸဝ်ႈသေယဝ်ႉ မၼ်းထုပ်ႉတႅၵ်ႇယဝ်ႉၸင်ႇ သွၼ်းလေႃႇထွၵ်ႇသႂ်ႇၵႃႈၼိူဝ်ႁူဝ်မၼ်းၸဝ်ႈဢေႃႈ။ ၵူၺ်းၵႃႈ မီးၵူၼ်းၵမ်ႈၽွင်ႈ ၶႂ်ႈၸႃႉၼႃႇလူင်လၢင်လႄႈ လၢတ်ႈၸႃတီႈၵၼ်လႄႈဝႃႈ၊ ႁဵတ်းၸိူင်ႉႁိုဝ်လႄႈ ႁႂ်ႈၼမ်ႉမၼ်းႁွမ်ၼႆႉ သုမ်းပႅတ်ႈလၢႆလၢႆၸိူဝ်ႉၼင်ႇႁိုဝ်။ ထုၵ်ႇလီဢဝ်ၵႂႃႇၶၢႆလူၺ်ႈ ၵႃႈၶၼ်ဢၼ်တူၵ်းတေႇၼႃႇရီႇ 300 လိူဝ်လိူဝ်သေလႄႈ ဢဝ်ငိုၼ်းၼၼ်ႉ ၵူၼ်းၽၼ်လႂ်ဢေႃႈ ဝႃႈၼင်ႇၼႆလႄႈ တၢင်ႇဢပျတ်ႈတီႈမႄႈယိင်းၼၼ်ႉဢေႃႈ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ၊ ယႃႇမၼ်းတႃႉ၊ သူယႃႉယုၵ်ႉမၼ်းႁဵတ်းသင်။ မၼ်းႁဵတ်းလွင်ႈတၢင်းဢၼ်လီငၢမ်းၵႃႈတီႈၵဝ်ယဝ်ႉ။ ၵူၼ်းၽၼ်ၸိုင် မီးယူႇလူၺ်ႈၵၼ်တင်းသူသေႇသေႇဢေႃႈ။ မိူဝ်ႈလႂ်သေဢမ်ႇဝႃႈ ၵႃႈၼင်ႇဢၼ်သူမီးၸေႇတၼႃႇၼၼ်ႉ သူႁဵတ်းၵျေးၸူးတီႈၶဝ်လႆႈယူႇဢေႃႈ။ ၵဝ်ၸမ်ႉ မီးယူႇတီႈသူသေႇသေႇဢမ်ႇၸႂ်ႈ။ မၼ်းၼႆႉႁဵတ်းၵႃႈၼင်ႇဢၼ်မၼ်းတတ်းၼိုင်ၼၼ်ႉယဝ်ႉ။ မၼ်းဢဝ်ၼမ်ႉမၼ်းႁွမ်တႃးတူဝ်ၵဝ် ႁႂ်ႈလႆႈမႄးႁႅၼ်းဝႆႉထႃႈ ပုၼ်ႈဢၼ်တၵ်းသင်ႇၸူဝ်ႇၵဝ်ဢေႃႈ။ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းတီႈသူၸမ်ႉ၊ ၵႃႈတီႈဢၼ်ႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇၸဝ်ႈ ၵႃႈၼိူဝ်လိၼ်မိူင်းၵူႈတီႈၵူႈလႅၼ်ၼၼ်ႉ တၵ်းလႆႈမွၵ်ႇလၢတ်ႈ လွင်ႈဢၼ်မၼ်းႁဵတ်းၼႆႉ ပုၼ်ႈတႃႇတေၶုၵ်းၸႂ်လႆႈၶႆႈၸႂ်ထူပ်းမၼ်းဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ယုတႃႉဢိသၵႃႇရိဢုတ်ႈ ဢၼ်ၶဝ်ႈပႃးၼႂ်းတမၢၼ်ႇၸဝ်ႈ 12 ပႃးၼၼ်ႉ ၵႂႃႇၸူးယိၵ်ႈပရေႃးႁဵၵ်ႈလူင်ၶဝ် ႁႂ်ႈလႆႈဢဝ်ၸဝ်ႈယေႇသု ဢၢပ်ႈၼႂ်းမိုဝ်းၶဝ်ဢေႃႈ။ ၶဝ်ၼၼ်ႉ ယိၼ်းၸူမ်းၼႃႇလႄႈ ဝႆႉၵတိဢၼ်တၵ်းပၼ်ငိုၼ်းတီႈမၼ်းဢေႃႈ။ ပိူဝ်ႈၼႆလႄႈ မၼ်းၸမ်ႁႃဢဝ် ဢၶႂၢင်ႉဢယေးဢၼ်သၢင်ႇထုၵ်ႇ ႁႂ်ႈလႆႈဢဝ်မၼ်းၸဝ်ႈဢၢပ်ႈပၼ် တီႈၶဝ်ၼၼ်ႉယူႇဢေႃႈ။ ဝၼ်းတီႈ 1 ၼႂ်း 7 ဝၼ်း ပဵၼ်ပွႆးၵိၼ်ၶဝ်ႈမုၼ်းဢၼ်ဢမ်ႇသႂ်ႇၸိူဝ်ႉပႅင်ႈ ဝၼ်းဢၼ်ႁႅမ်သူဝ်းပတ်ႉသၶႃႇၼၼ်ႉ တပႄးၸဝ်ႈၸိူဝ်းၼၼ်ႉ လဝ်ႈထၢမ်တီႈၸဝ်ႈယေႇသုလႄႈဝႃႈ၊ ၸဝ်ႈႁဝ်းၶႂ်ႈႁႂ်ႈႁဝ်းၶႃႈၵႂႃႇမႄးႁႅၼ်းဝႆႉ ပုၼ်ႈဢၼ်ၸဝ်ႈႁဝ်း တၵ်းၵိၼ်ပွႆးပတ်ႉသၶႃႇၼၼ်ႉ ၵႃႈတီႈလႂ်ၶႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈပွႆႇတပႄးၸဝ်ႈသွင်ၵေႃႉၵႂႃႇလႄႈ လၢတ်ႈဝႃႈ၊ သူသွင်ၵေႃႉၶဝ်ႈၵႂႃႇၵႃႈၼႂ်းဝဵင်းတႃႉ။ ၵူၼ်းဢၼ်တဵင်ႇမေႃႈၼမ်ႉၼၼ်ႉၵေႃႉၼိုင်ႈ တၵ်းမႃးထူပ်းၺႃးသူဢေႃႈ။ ၸွမ်းမၼ်းၵႂႃႇ ၶဝ်ႈႁိူၼ်းဢၼ်မၼ်းၶဝ်ႈၵႂႃႇၼၼ်ႉသေလႄႈ လၢတ်ႈတီႈၸဝ်ႈႁိူၼ်းၼၼ်ႉလႄႈဝႃႈ၊ သြႃႇထၢမ်ဝႃႈ၊ လုၵ်ႈၶႅၵ်ႇပုၼ်ႈၵဝ် ဢိၵ်ႇတင်းတပႄးၵဝ်တင်းလၢႆ တၵ်းၵိၼ်ပွႆးပတ်ႉသၶႃႇၼၼ်ႉ မီးၵႃႈလႂ် ဝႃႈၼင်ႇၼႆတႃႉ။ ၵေႃႉၼၼ်ႉ တၵ်းၼႄပၼ် လုၵ်းလူင်ႁၼ်ႉၼိူဝ် ဢၼ်သိူဝ်ႇဝႆႉႁႅၼ်းဝႆႉယဝ်ႉၼၼ်ႉဢေႃႈ။ သူမႄးႁႅၼ်းဝႆႉၵႃႈတီႈၼၼ်ႈပုၼ်ႈႁဝ်းတႃႉ ဝႃႈၼင်ႇၼႆဢေႃႈ။ တပႄးၸဝ်ႈၸိူဝ်းၼၼ်ႉ ဢွၵ်ႇၵႂႃႇလႄႈ ၶဝ်ႈဝဵင်းၵႂႃႇထူပ်းႁၼ်ၸိူဝ်ႉၼင်ႇဢၼ် မၼ်းၸဝ်ႈသင်ႇလၢတ်ႈၼၼ်ႉလႄႈ မႄးႁႅၼ်းပွႆးပတ်ႉသၶႃႇဝႆႉဢေႃႈ။ မိူဝ်ႈဢၼ်ႁွတ်ႈထိုင်ၶိင်ႇႁူဝ်ၶမ်ႈၸိုင် ၸဝ်ႈယေႇသု မႃးလူၺ်ႈၵၼ်တင်းတမၢၼ်ႇၸဝ်ႈ 12 ပႃးဢေႃႈ။ ၼႂ်းမိူဝ်ႈဢၼ်ၶဝ်ၼင်ႈၵႃႈတီႈၽိူၼ်ၶဝ်ႈလႄႈ ၵိၼ်ယူႇၼၼ်ႉ မၼ်းၸဝ်ႈလၢတ်ႈလႄႈဝႃႈ၊ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းတီႈသူၸမ်ႉ၊ ၼႂ်းသူၼႆႉ ၵေႃႉၼိုင်ႈတၵ်းဢဝ်ၵဝ် ဢၢပ်ႈၵႃႈၼႂ်းမိုဝ်းရွၼ်ႇသူဢေႃႈ။ ပဵၼ်ၵေႃႉဢၼ်ၵိၼ်ယူႇလူၺ်ႈၵၼ်တင်းၵဝ်ၼႆႉယဝ်ႉ။ ဝႃႈၼင်ႇၼႆဢေႃႈ။ တမၢၼ်ႇၸဝ်ႈၸိူဝ်းၼၼ်ႉ ပႃးတင်းၸႂ်လဵၵ်ႉၸႂ်ဢူၼ်ႈလႄႈ ၵေႃႉၼိုင်ႈယဝ်ႉၵေႃႉၼိုင်ႈ ဢွၼ်ၵၼ်လဝ်ႈထၢမ်ဝႃႈ၊ ပဵၼ်ၵဝ်ၶႃႈၶႃႈႁိုဝ်း။ ထၢမ်ဝႃႈၼင်ႇၼႆ ႁင်းၽႂ်ႁင်းမၼ်းဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ တၵ်းပဵၼ်ၵေႃႉဢၼ်ၶဝ်ႈပႃးၼႂ်း 12 ၵေႃႉ ဢၼ်ဢဝ်ၶဝ်ႈမုၼ်းမၼ်း ၸုမ်ႇၵႃႈၼႂ်းဝၢၼ်ႇႁူမ်ႈၵၼ်တင်းၵဝ်ၼႆႉၼၼ်ႉဢေႃႈ။ ၸဝ်ႈလုၵ်ႈၵူၼ်း တၵ်းလႆႈပဵၼ်ၸွမ်းၸိူဝ်ႉၼင်ႇ ၼႂ်းၵျၢမ်းလိၵ်ႈမီးဝႆႉ လွင်ႈမၼ်းၸဝ်ႈၼၼ်ႉဢေႃႈ။ ၼႂ်းဝႃႈၼၼ်သေၵေႃႈ ၵေႃႉဢၼ်ဢဝ်ၸဝ်ႈလုၵ်ႈၵူၼ်းဢၢပ်ႈၼၼ်ႉ မၼ်းမီးဢႃႉမၢင်ႇၵလႃႇဢေႃႈ။ ပေႃးမၼ်းဢမ်ႇၵိူတ်ႇလဵင်ႉမႃးၸိုင် ယိင်ႈၶႅၼ်းတၵ်းလီဢေႃႈ။ ဝႃႈၼင်ႇၼႆဢေႃႈ။ ၼႂ်းမိူဝ်ႈဢၼ်ၶဝ်ယင်းၵိၼ်ယူႇၼၼ်ႉၸိုင် ၸဝ်ႈယေႇသု ဢဝ်ၶဝ်ႈမုၼ်းလႄႈ ယွင်ႈယေႃးၵျေးၸူးၸဝ်ႈယဝ်ႉၸင်ႇ ဝိတ်ႉၶဝ်ႈမုၼ်းပၼ်တီႈၶဝ်လႄႈဝႃႈ၊ ဢွၼ်ၵၼ်ဢဝ်ၵိၼ်တႃႉ၊ ၶဝ်ႈမုၼ်းၼႆႉၸမ်ႉ ပဵၼ်တူဝ်ၵဝ်ဢေႃႈ။ ဝႃႈၼင်ႇၼႆဢေႃႈ။ ၵွၵ်းၵေႃႈ မၼ်းၸဝ်ႈဢဝ်လႄႈ ယွင်ႈယေႃးၵျေးၸူးၸဝ်ႈယဝ်ႉၸင်ႇ ယိုၼ်ႈပၼ်တီႈၶဝ်လႄႈ ၶဝ်တင်းသဵင်ႈတင်းလူင် ဢွၼ်ၵၼ်ၵိၼ်ဢေႃႈ။ မၼ်းၸဝ်ႈသမ်ႉလၢတ်ႈလႄႈဝႃႈ၊ ၵွၵ်းၼႆႉၸမ်ႉ ပဵၼ်လိူတ်ႈၵဝ် ဢၼ်ၸပ်းသႅင်ႇၵၼ်တင်းပတိၺိၺ်ႇတြႃးဢၼ်မႂ်ႇလႄႈ သွၼ်းလေႃႇပုၼ်ႈၵူၼ်းၼမ်ၼႃႇဢေႃႈ။ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းတီႈသူၸမ်ႉ၊ ၵဝ်တၵ်းဢမ်ႇၵိၼ်ၼမ်ႉမၢၵ်ႇၸပိတ်ႈထႅင်ႈ တေႃႇထိုင်ႁွတ်ႈ ဝၼ်းဢၼ်ၵဝ်ၵိၼ်မဵဝ်းဢၼ်မႂ်ႇ ၵႃႈၼႂ်းမိူင်းၽြႃးပဵၼ်ၸဝ်ႈပုၼ်ႉဢေႃႈ။ ဝႃႈၼင်ႇၼႆဢေႃႈ။ ဝၢႆးၼၼ်ႉ ၶဝ်ႁဵတ်းၵႂၢမ်းထမ်ႇမယဝ်ႉၸင်ႇ ဢွၵ်ႇၵႂႃႇၸူးတီႈလွႆသၼ်ႇလုၼ်ႇပုၼ်ႉသေဢေႃႈ။ မိူဝ်ႈၼၼ်ႉ ၸဝ်ႈယေႇသုလၢတ်ႈတီႈၶဝ်လႄႈဝႃႈ၊ သူၵူႈၵေႃႉ ၸႂ်တၵ်းလူႉၵႂႃႇ ၸွမ်းၼင်ႇဢၼ်မီးၼႂ်းၵျၢမ်းလိၵ်ႈလႄႈဝႃႈ၊ ၵဝ်တၵ်းၽၼ်းၵူၼ်းလဵင်ႉသူဝ်းလူမ်ႉတူၵ်းလႄႈ ၽုင်သူဝ်းတင်းလၢႆ တၵ်းတႅၵ်ႇယၢႆႈၵႂႃႇဢေႃႈ ဝႃႈၼႆၼၼ်ႉ တၵ်းမႅၼ်ႈၸွမ်းဢေႃႈ။ ၼႂ်းဝႃႈၼၼ်သေၵေႃႈ ဝၢႆးသေၵဝ်လုၵ်ႉၶိုၼ်းယဝ်ႉၸင်ႇ တၵ်းၵႂႃႇၵႃႈတီႈဢိူင်ႇၵႃႇလိလႄးပုၼ်ႉ ဢွၼ်တၢင်းသူဢေႃႈ။ ဝႃႈၼင်ႇၼႆဢေႃႈ။ ပေႇတရု လဝ်ႈလၢတ်ႈလႄႈဝႃႈ၊ ပိၵ်ႉသမ်ႉၶဝ်ၸိူဝ်းၼႆႉ တင်းသဵင်ႈတင်းလူင်ၸႂ်လူႉသေၵေႃႈ ၵဝ်ၶႃႈတၵ်းၸႂ်ဢမ်ႇလူႉၶႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု လၢတ်ႈတီႈပေႇတရုလႄႈဝႃႈ၊ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းတီႈမႂ်းၸမ်ႉ၊ ၼႂ်းၶိုၼ်းၼႆႉ ၸူဝ်ႈဢၼ်ၵႆႇဢမ်ႇပႆႇၶၼ်သွင်ပွၵ်ႈၼၼ်ႉ မႂ်းတၵ်းထဵင်ပႅတ်ႈၵဝ် ထူၼ်ႈထိုင်သၢမ်ပွၵ်ႈဢေႃႈ။ ဝႃႈၼင်ႇၼႆဢေႃႈ။ ပေႇတရု ယိင်ႈၶႅၼ်း လဝ်ႈလၢတ်ႈလူၺ်ႈတင်းၵႂၢမ်းဢၼ်မၼ်ႈၵႅၼ်ႇလႄႈဝႃႈ၊ ပိၵ်ႉသမ်ႉ ၵဝ်ၶႃႈတၵ်းလႆႈတၢႆၸွမ်းၸဝ်ႈႁဝ်းသေၵေႃႈ ၵဝ်ၶႃႈတိုၼ်းဢမ်ႇထဵင်ပႅတ်ႈၸဝ်ႈႁဝ်းၵူၺ်း။ ဝႃႈၼင်ႇၼႆဢေႃႈ။ ၶဝ်ၸိူဝ်းၼၼ်ႉၵေႃႈ လဝ်ႈလၢတ်ႈမိူၼ်မိူၼ်ၵၼ်ၵူႈၵေႃႉဢေႃႈ။ ၶဝ်ႁွတ်ႈထိုင်ၵႂႃႇတီႈၼိုင်ႈ ဢၼ်လႆႈၸိုဝ်ႈၵေႇသႃႇသေႇမၼိၼၼ်ႉသေယဝ်ႉ ၸဝ်ႈယေႇသု လၢတ်ႈတီႈတမၢၼ်ႇၸဝ်ႈတင်းလၢႆလႄႈဝႃႈ၊ သူၼင်ႈယူႇၵႃႈတီႈၼႆႈ တေႃႇထိုင်ႁွတ်ႈၵဝ်သူးတွင်းယဝ်ႉၼၼ်ႉတႃႉ။ ဝႃႈၼင်ႇၼႆယဝ်ႉၸင်ႇ ႁွင်ႉဢဝ်ပေႇတရု၊ ယႃႇၵုပ်ႈ ဢိၵ်ႇတင်းယေႃးႁၢၼ်ႇၵႂႃႇဢေႃႈ။ တၢင်းဢၼ်ယုင်ႈၸႂ်ၵႂၢင်ၸႂ် တၢင်းဢၼ်ၸႂ်ၵူဝ်ၸႂ်သၼ်ႇ တူၵ်းႁွတ်ႈတူၵ်းထိုင် ၵႃႈတီႈမၼ်းၸဝ်ႈၼႃႇလူင်လၢင်လႄႈ လၢတ်ႈတီႈၶဝ်လႄႈဝႃႈ၊ ၸႂ်ၵဝ်ၼႆႉ တုၵ်ႉၶၼႃႇလူင်လၢင်၊ ထၢၼ်ႈပေႃးၸမ်တၵ်းတၢႆဢေႃႈ။ ယူႇၵႃႈတီႈၼႆႈလႄႈ ပႂ်ႉထႃႈယူႇတႃႉ။ ဝႃႈၼင်ႇၼႆသေယဝ်ႉ မၼ်းၸဝ်ႈပူၼ်ႉၶဝ်ၵႂႃႇဢိတ်းၼိုင်ႈယဝ်ႉၸင်ႇ ၶုပ်ႉမုပ်ႇၵႃႈၼိူဝ်လိၼ်လႄႈ ပေႃးၶိင်ႇၼႃႇရီႇတုၵ်ႉၶၼၼ်ႉ ပူၼ်ႉမၼ်းၸဝ်ႈၵႂႃႇလႆႈ ၼင်ႇႁိုဝ်တၵ်းပူၼ်ႉၵႂႃႇၸိုင် သူးတွင်းလႄႈဝႃႈ၊ ပေႃႈဢိူၺ်း၊ ပေႃႈၵဝ်ၶႃႈ၊ ၸဝ်ႈႁဝ်းတတ်းၼိူင်ႇလႆႈၵူႈၸိူဝ်ႉၵူႈပိူင်တီႈၶႃႈဢေႃႈ။ ႁႂ်ႈၵွၵ်းၼႆႉ ပိူင်ႈသေၵႃႈတီႈၵဝ်ၶႃႈသေၵမ်းတီႈၶႃႈ။ ၼႂ်းဝႃႈၼၼ်သေၵေႃႈ ယႃႇႁႂ်ႈပဵၼ်ဢလူဝ်ႇၵဝ်ၶႃႈ၊ ႁႂ်ႈပဵၼ်ၸွမ်းၵႃႈၼင်ႇဢၼ် ဢလူဝ်ႇၸဝ်ႈႁဝ်းမီးၼၼ်ႉသေၵမ်းၶႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းမႃးလႄႈ ထူပ်းႁၼ်ၶဝ်သၢမ်ၵေႃႉၼၼ်ႉ ၼွၼ်းလပ်းယူႇဢေႃႈ။ မၼ်းၸဝ်ႈၸင်ႇလၢတ်ႈတီႈပေႇတရုလႄႈဝႃႈ၊ သိမုၼ်ႇဢိူၺ်း၊ မႂ်းၼွၼ်းလပ်းယူႇႁိုဝ်း။ ႁႂ်ႈတိုၼ်ႇဝႆႉၼႂ်းၸူဝ်ႈ 1 မွင်းၵူၺ်း မႂ်းဢမ်ႇတၢတ်ႈၼိူင်ႇလႆႈႁိုဝ်း ဝႃႈၼင်ႇၼႆလႄႈ သမ်ႉလၢတ်ႈတီႈၶဝ်လႄႈဝႃႈ၊ ၼင်ႇႁိုဝ်သူတၵ်းဢမ်ႇၸွမ်းၵႂႃႇ ၵႃႈၼႂ်းတၢင်းဢၼ်ၸူဝ်းၵႂႃႇၸူဝ်းပၢႆ ၼႂ်းဢပျတ်ႈၸိုင် သူးတွင်းလႄႈ ပႂ်ႉထႃႈယူႇတႃႉ။ ဝိၺိၺ်ႇၸႂ်ၶႅင်သေၵေႃႈ ၼိူဝ်ႉလိူတ်ႈႁႅင်းလဵၵ်ႉဢေႃႈ။ ဝႃႈၼင်ႇၼႆယဝ်ႉၸင်ႇ သမ်ႉၵႂႃႇထႅင်ႈလႄႈ သူးတွင်းထႅင်ႈၸိူဝ်ႉၼင်ႇၵႂၢမ်း ၵမ်းဢွၼ်တၢင်းၼၼ်ႉယူႇဢေႃႈ။ လိုၼ်းၼၼ်ႉ မၼ်းၸဝ်ႈၶိုၼ်းမႃးတီႈၶဝ်ၸိူဝ်းၼၼ်ႉလႄႈ ထူပ်းႁၼ်ၶဝ်ၼွၼ်းလပ်းယူႇ၊ မၢၵ်ႇတႃၶဝ်မွႆႈၼႃႇ ထၢၼ်ႈပေႃးဢမ်ႇမိုၼ်းတႃလႆႈယဝ်ႉလႄႈ တၵ်းလႆႈလဝ်ႈလၢတ်ႈတီႈမၼ်းၸဝ်ႈၸိူင်ႉႁိုဝ် ယင်းဢမ်ႇႁူႉယဝ်ႉဢေႃႈ။ လိုၼ်းၼၼ်ႉ မၼ်းၸဝ်ႈၶိုၼ်းမႃးတီႈၶဝ် ထူၼ်ႈပွၵ်ႈတီႈသၢမ်သေလႄႈ လၢတ်ႈဝႃႈ၊ သူယင်းၼွၼ်းလပ်းလႄႈ လိုဝ်ႈၼိမ်ၼိမ်ယူႇႁိုဝ်း။ ပေႃးယဝ်ႉ၊ ဢၶိင်ႇမၼ်းႁွတ်ႈမႃးယဝ်ႉ။ တူၺ်းလူး၊ ၸဝ်ႈလုၵ်ႈၵူၼ်း လႆႈၶၢမ်ႇတၢင်းဢၼ်ဢၢပ်ႈၵႃႈၼႂ်းမိုဝ်းၵူၼ်းႁၢႆႉတင်းလၢႆယဝ်ႉ။ ဢွၼ်ၵၼ်လုၵ်ႉတႃႉ၊ ၵႂႃႇတႃႉႁဝ်း။ ႁၼ်ႁိုဝ်း၊ ၵေႃႉဢၼ်ဢဝ်ၵဝ်ဢၢပ်ႈၼၼ်ႉ ႁွတ်ႈမႃးယဝ်ႉ ဝႃႈၼင်ႇၼႆဢေႃႈ။ မိူဝ်ႈယၢမ်းဢၼ် ၸဝ်ႈယေႇသု ယင်းလၢတ်ႈယူႇၸိူဝ်ႉၼင်ႇၼၼ်ၼၼ်ႉ ယုတႃႉဢိသၵႃႇရိဢုတ်ႈ ဢၼ်ၶဝ်ႈပႃးၼႂ်းတမၢၼ်ႇၸဝ်ႈ 12 ပႃးၼၼ်ႉ ႁွတ်ႈမႃးၵမ်းလဵဝ်ဢေႃႈ။ ၽၢႆႇလင်မၼ်းၵေႃႈ ၵူၼ်းဢၼ်ပဵၼ်မုၵ်ႉပဵၼ်ၸိူဝ်း ဢၼ်ယိၵ်ႈပရေႃးႁဵၵ်ႈလူင်ၶဝ်၊ သြႃႇမေႃၵျၢမ်းထမ်ႇမႃႉၶဝ် တင်းၵူၼ်းဢၼ်ပဵၼ်ၵႄႇပဵၼ်ႁူဝ်မဵဝ်းၸူးၶဝ်တင်းလၢႆ ပွႆႇၸႂ်ႉမႃးၼၼ်ႉ ပႃးၶွၼ်ႉပႃးလႅဝ်းလႄႈ ၸွမ်းမႃးဢေႃႈ။ ၵေႃႉဢၼ်ဢဝ်မၼ်းၸဝ်ႈဢၢပ်ႈၼၼ်ႉ သႂ်ႇၵႂၢမ်းၵၼ်ဝႆႉတင်းၶဝ်လႄႈဝႃႈ၊ ၵေႃႉဢၼ်ၵဝ်ၼူမ်ၼၼ်ႉ ပဵၼ်ၵေႃႉဢၼ်သူမီးဢလူဝ်ႇၼၼ်ႉယဝ်ႉ။ တီႉဢဝ်မၼ်း ႁဵတ်းတၢင်းသတိလႄႈ ဢဝ်ၵႂႃႇတႃႉ ဝႃႈၼင်ႇၼႆဢေႃႈ။ ယုတႃႉၵေႃႈ ႁွတ်ႈမႃးၵမ်းလဵဝ်လႄႈ ၵႂႃႇၸူးမၼ်းၸဝ်ႈသေ တၵ်ႉလၢတ်ႈလႄႈဝႃႈ၊ သြႃႇၸဝ်ႈ ဝႃႈၼင်ႇၼႆသေယဝ်ႉ ၼူမ်မၼ်းၸဝ်ႈဢေႃႈ။ ၶဝ်ၸိူဝ်းၼၼ်ႉ ဢွၼ်ၵၼ်ယိပ်းၵမ်တီႉဢဝ်မၼ်းၸဝ်ႈဢေႃႈ။ ၵူၺ်းၵႃႈ ၵူၼ်းဢၼ်ၸုၵ်းယူႇၵႃႈတီႈၼၼ်ႈၵေႃႉၼိုင်ႈ ထွတ်ႇလႅဝ်းၽၼ်းၺႃးၶႃႈၶုၼ်ယိၵ်ႈပရေႃးႁဵၵ်ႈၶဝ်ၵေႃႉၼိုင်ႈ ဝၢၼ်ႇႁူမၼ်းၶၢတ်ႇၵႂႃႇဢေႃႈ။ မိူဝ်ႈၼၼ်ႉ ၸဝ်ႈယေႇသု လၢတ်ႈတီႈၶဝ်လႄႈဝႃႈ၊ သူပႃးဢဝ်ၶွၼ်ႉဢဝ်လႅဝ်းလႄႈ မႃးတီႉဢဝ်ၵဝ် မိူၼ်ၸိူဝ်ႉၼင်ႇသူတီႉၵူၼ်းၸူၼ်ၼၼ်ႉလူင်ပေႇ။ ၵဝ်မီးယူႇတီႈသူလႄႈ သင်ႇသွၼ်ပၼ်ၵႃႈၼႂ်းၸရေႃးၽေႃးတြႃးယူႇ ၵူႈဝၼ်းၵူႈဝၼ်းသေၵေႃႈ သူဢမ်ႇတီႉဢဝ်ၵဝ်။ ၼႂ်းဝႃႈၼၼ်သေၵေႃႈ လွင်ႈၼင်ႇႁိုဝ် ဢၼ်မႃးၼႂ်းၵျၢမ်းလိၵ်ႈ တၵ်းပီႉၸုမ်ႇၸိုင် ၸင်ႇပဵၼ်ဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ တမၢၼ်ႇၸဝ်ႈတင်းလၢႆ ပႅတ်ႈဝႆႉမၼ်းၸဝ်ႈလႄႈ ဢွၼ်ၵၼ်လႅၼ်ႈပၢႆႈဢေႃႈ။ ၵူၼ်းၼုမ်ႇၵေႃႉၼိုင်ႈ ဢၼ်ဝႆၽႃႈပၼ်ႇၶျေႃး ၽိုၼ်လဵဝ်ၵူၺ်းၼၼ်ႉ ၸွမ်းၸဝ်ႈယေႇသုၵႂႃႇလႄႈ ၵူၼ်းၸိူဝ်းၼၼ်ႉ တီႉၺွပ်းဢဝ်မၼ်းဢေႃႈ။ မၼ်းၵေႃႈ ပႅတ်ႈဝႆႉၽႃႈဝႆမၼ်းသေလႄႈ ပၢႆႈဢွၵ်ႇလူၺ်ႈတူဝ်ပူၺ်သေ ၵႃႈၼႂ်းမိုဝ်းၶဝ်ၵႂႃႇဢေႃႈ။ မိူဝ်ႈၼၼ်ႉ ၶဝ်ဢဝ်ၸဝ်ႈယေႇသု ၵႂႃႇသူင်ႇတီႈႁိူၼ်းၶုၼ်ယိၵ်ႈပရေႃးႁဵၵ်ႈဢေႃႈ။ ၵႃႈတီႈၶုၼ်ၼၼ်ႉ ၵူၼ်းဢၼ်ပဵၼ်ၵႄႇပဵၼ်ႁူဝ်လႂ် တင်းသြႃႇမေႃၵျၢမ်းထမ်ႇမႃႉတင်းလၢႆ ၸုတုမ်ၵၼ်ယူႇဢေႃႈ။ ပေႇတရုၵေႃႈ ယူႇႁၢင်ႇႁၢင်ႇသေ ၸွမ်းမၼ်းၸဝ်ႈၵႂႃႇထိုင်ႁွတ်ႈ ၵႃႈတီႈပၢင်ႇဝၢင်းႁိူၼ်းၶုၼ်ယိၵ်ႈပရေႃးႁဵၵ်ႈယဝ်ႉၸင်ႇ ၼင်ႈဢွမ်ႇၽႆးယူႇလူၺ်ႈၵၼ်တင်း ၵူၼ်းပႂ်ႉယၢမ်းတင်းလၢႆဢေႃႈ။ ယိၵ်ႈပရေႃးႁဵၵ်ႈလူင် ဢိၵ်ႇတင်း ၶုၼ်တီႈလုမ်းတင်းလၢႆ ႁႃသၢၵ်ႈသေႇ ႁႂ်ႈလႆႈဢဝ်ၸဝ်ႈယေႇသုတၢႆသေၵေႃႈ ဢမ်ႇထူပ်းဢမ်ႇလႆႈသေမဵဝ်း။ ၵူၼ်းၼမ်ၼႃႇ မႃးၶၢမ်ႇသၢၵ်ႈသေႇဢၼ် ဢမ်ႇၸိုဝ်ႈဢမ်ႇၸႂ်ႈ ၽၢႆႇၼိုင်ႈတင်းမၼ်းၸဝ်ႈသေၵေႃႈ လွင်ႈတၢင်းဢၼ်ၶဝ်လၢတ်ႈၼၼ်ႉ ဢမ်ႇမႅၼ်ႈၵၼ်။ ၵူၼ်းၵမ်ႈၽွင်ႈလုၵ်ႉလႄႈ ၶၢမ်ႇသၢၵ်ႈသေႇဢၼ်ဢမ်ႇၸိုဝ်ႈဢမ်ႇၸႂ်ႈ ယူႇၽၢႆႇၼိုင်ႈတင်းမၼ်းၸဝ်ႈလႄႈ လၢတ်ႈဝႃႈ၊ ႁဝ်းလႆႈငိၼ်းၵေႃႉၼႆႉလၢတ်ႈဝႃႈ၊ ၵဝ်တၵ်းၵိူၼ်ႇယႃႉၵျွင်းပိၵ်ႈမၢၼ်ႇၸဝ်ႈဢၼ် ဢဝ်တင်းမိုဝ်းၵူၼ်းႁဵတ်းဝႆႉၼၼ်ႉပႅတ်ႈသေယဝ်ႉ ဝၢႆးသေၼၼ်ႉသၢမ်ဝၼ်း ၵဝ်တၵ်းၶိုၼ်းတႄႇႁဵတ်းၵျွင်းပိၵ်ႈမၢၼ်ႇၸဝ်ႈလင်ၼိုင်ႈ ဢၼ်ဢမ်ႇလႆႈဢဝ်မိုဝ်းၵူၼ်းႁဵတ်းၼၼ်ႉဢေႃႈ ဝႃႈၼင်ႇၼႆယဝ်ႉ။ ဝႃႈၼင်ႇၼႆဢေႃႈ။ ဝႃႈၸိူဝ်ႉၼင်ႇႁိုဝ်သေၵေႃႈ လွင်ႈတၢင်းဢၼ်ၶဝ်ၶၢမ်ႇသၢၵ်ႈသေႇၼၼ်ႉ ဢမ်ႇမႅၼ်ႈၵၼ်သေဢိတ်း။ ၶုၼ်ယိၵ်ႈရေႃးႁဵၵ်ႈၼၼ်ႉ ၽိုတ်ႇလုၵ်ႉၽၢႆႇၼႃႈၵူၼ်းတင်းလၢႆသေလႄႈ ထၢမ်တီႈၸဝ်ႈယေႇသုလႄႈဝႃႈ၊ မႂ်းဢမ်ႇမီးလွင်ႈဢၼ်တေၶိုၼ်းတွပ်ႇတၢင်းဢၼ်ၶဝ်တၢင်ႇဢပျတ်ႈတီႈမႂ်းၼႆႉ သေၸိူဝ်ႉသေပိူင်ယဝ်ႉႁိုဝ်း။ ဝႃႈၼင်ႇၼႆသေၵေႃႈ မၼ်းၸဝ်ႈယူႇတဵတ်ႈတဵတ်ႈယူႇ ယင်းဢမ်ႇၶိုၼ်းတွပ်ႇသေၶေႃႈသေၵမ်း။ ၶုၼ်ယိၵ်ႈရေႃးႁဵၵ်ႈသမ်ႉ ထၢမ်ထႅင်ႈလႄႈဝႃႈ၊ မႂ်းပဵၼ်ၸဝ်ႈၶရိၸ်ႈ လုၵ်ႈၽြႃးပဵၼ်ၸဝ်ႈ ၸဝ်ႈမၢင်ႇၵလႃႇၼၼ်ႉ ၸႂ်ႈတႄႉႁိုဝ်း။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ ၵဝ်ပဵၼ်ဢေႃႈ။ မိူဝ်းၼႃႈထႃႈလိုၼ်း သူတၵ်းလႆႈႁၼ်ၸဝ်ႈလုၵ်ႈၵူၼ်း ၼင်ႈယူႇၽၢႆႇၶႂႃၸဝ်ႈဢၼၼ်ႇတတၼ်းၶူဝ်းသေလႄႈ မႃးၵႃႈၼိူဝ်မွၵ်ႇၵုမ်ႈဢေႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၶုၼ်ယိၵ်ႈရေႃးႁဵၵ်ႈၼၼ်ႉ ၸၵ်ႉသိၵ်ႇသိူဝ်ႈယဝ်းတူဝ်ၸဝ်ႈၵဝ်ႇသေလႄႈ လၢတ်ႈထႅင်ႈလႄႈဝႃႈ၊ ႁဝ်းတၵ်းလူဝ်ႇသၢၵ်ႈသေႇဢၼ်လႂ်ထႅင်ႈလူးၵွၼ်ႇ။ သူလႆႈငိၼ်းၵႂၢမ်းဢၼ်လၢတ်ႈပူၼ်ႉလိူဝ်ၽြႃးပဵၼ်ၸဝ်ႈယဝ်ႉ။ သူမီးလွင်ႈတၵ်းလၢတ်ႈၸိူဝ်ႉၼင်ႇႁိုဝ်။ ဝႃႈၼင်ႇၼႆဢေႃႈ။ ဝႃႈၼႆ ၶဝ်တင်းသဵင်ႈတင်းလူင် ၽွမ်ႉၵၼ်တႅပ်းတတ်းဢေႃႈ။ မိူဝ်ႈၼၼ်ႉ ၵမ်ႈၽွင်ႈထူမ်ႇၼမ်ႉလၢႆးသႂ်ႇမၼ်းၸဝ်ႈဢေႃႈ။ ၶဝ်ပူၵ်ႉတႃမၼ်းၸဝ်ႈယဝ်ႉၸင်ႇ ဢဝ်တႃမိုဝ်းထုပ်ႉသႂ်ႇမၼ်းၸဝ်ႈသေယဝ်ႉ ထၢမ်ဝႃႈ၊ ၽႂ်ပေႃႉထုပ်ႉမႂ်း တၵ်းတူၺ်းလူး။ ဝႃႈၼင်ႇၼႆဢေႃႈ။ ၵူၼ်းဢွၼ်ႇၶုၼ်တင်းလၢႆၵေႃႈ ႁပ်ႉဢဝ်မၼ်းၸဝ်ႈလႄႈ ပေႃႉထုပ်ႉမၼ်းၸဝ်ႈဢေႃႈ။ ၼႂ်းမိူဝ်ႈဢၼ် ပေႇတရုမီးယူႇ ၵႃႈၼႂ်းပၢင်ႇဝၢင်းႁိူၼ်းၶုၼ်ယိၵ်ႈရေႃးႁဵၵ်ႈယူႇၼၼ်ႉၸိုင်၊ မႄႈယိင်းဢွၼ်ႇဢၼ်ပဵၼ် ၵူၼ်းၸႂ်ႉႁိူၼ်းၶုၼ်ယိၵ်ႈရေႃးႁဵၵ်ႈၼၼ်ႉၵေႃႉၼိုင်ႈမႃးလႄႈ ႁၼ်ပေႇတရု ဢွမ်ႇၽႆးယူႇၼၼ်ႉသေလႄႈ ယၵ်ႉတူၺ်းၼႃႈမၼ်းၸေးၸေးသေယဝ်ႉ လၢတ်ႈဝႃႈ၊ မႂ်းၼႆႉၵေႃႈ လႆႈယူႇလူၺ်ႈၵၼ်တင်းယေႇသု ၵူၼ်းဝဵင်းၼႃႇၸရႅတ်ႈၼၼ်ႉဢေႃႈ။ ဝႃႈၼင်ႇၼႆဢေႃႈ။ မၼ်းထဵင်ပႅတ်ႈလႄႈ လၢတ်ႈဝႃႈ၊ ၵဝ်ဢမ်ႇႁူႉၸၵ်းမၼ်း၊ လွင်ႈဢၼ်မႂ်းလၢတ်ႈၼႆႉ ၵဝ်ဢမ်ႇႁူႉ။ ဝႃႈၼင်ႇၼႆသေယဝ်ႉ မၼ်းပၢႆႈဢွၵ်ႇၵႂႃႇ ၵႃႈတီႈၼႃႈၽၵ်းတူဝၢင်းႁိူၼ်းၼၼ်ႉလႄႈ မိူဝ်ႈၼၼ်ႉ ၵႆႇၶၼ်ဢေႃႈ။ မိူဝ်ႈၼၼ်ႉ မႄႈယိင်းဢွၼ်ႇဢၼ်ပဵၼ်ၵူၼ်းၸႂ်ႉၼၼ်ႉ ႁၼ်မၼ်းထႅင်ႈသေယဝ်ႉ သမ်ႉမွၵ်ႇလၢတ်ႈတီႈၵူၼ်းဢၼ်ၸုၵ်းယူႇႁိမ်းၼၼ်ႉထႅင်ႈလႄႈဝႃႈ၊ မၼ်းပဵၼ်ၵူၼ်းဢၼ်ၶဝ်ႈပႃးၼႂ်းၶဝ်ၸိူဝ်းၼၼ်ႉၵေႃႉၼိုင်ႈဢေႃႈ။ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ ပေႇတရုထဵင်ပႅတ်ႈထႅင်ႈဢေႃႈ။ ယူႇထႅင်ႈၵမ်းၼိုင်ႈလႄႈ ၵူၼ်းဢၼ်ၸုၵ်းယူႇႁိမ်းၼၼ်ႉ လၢတ်ႈတီႈမၼ်းလႄႈဝႃႈ၊ ၸႂ်ႈယဝ်ႉ၊ မႂ်းၵေႃႈပဵၼ်ၵူၼ်းၶဝ်ၼၼ်ႉတႄႉယဝ်ႉ။ လွင်ႈမၼ်းၸမ်ႉ မႂ်းပဵၼ်ၵူၼ်းမိူင်းၵႃႇလိလႄးဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၵေႃႈ တိူင်ႇၵဝ်ႇလႄႈ ၵိၼ်ႇလၢတ်ႈဝႃႈ၊ ၵဝ်ဢမ်ႇႁူႉၵေႃႉဢၼ်သူလၢတ်ႈၼႆႉ။ ဝႃႈၼင်ႇၼႆဢေႃႈ။ ၵႆႇသမ်ႉ ၶၼ်ထႅင်ႈပွၵ်ႈၼိုင်ႈဢေႃႈ။ ပေႇတရု ၶုၵ်းၸႂ်လႆႈၵႂၢမ်းဢၼ်ၸဝ်ႈယေႇသု လၢတ်ႈဝႆႉတီႈမၼ်းလႄႈဝႃႈ၊ ၸူဝ်ႈဢၼ်ၵႆႇဢမ်ႇပႆႇၶၼ်သွင်ပွၵ်ႈၼၼ်ႉၸိုင်၊ မႂ်းတၵ်းထဵင်ပႅတ်ႈ ၵဝ်ထူၼ်ႈထိုင်သၢမ်ပွၵ်ႈဢေႃႈ။ ဝႃႈၼင်ႇၼႆၼၼ်ႉလႄႈ မိူဝ်ႈဢၼ်ၶႆႈၸႂ်ဝူၼ်ႉၸႂ်မႅၼ်ႈလူၺ်ႈလွင်ႈၼၼ်ႉၸိုင် မၼ်းႁွင်ႉႁႆႈဢေႃႈ။